แล้วท่านนั้นรับจองเนี่ย มันเรียกมา ก็มี ก็ขึ้นถามหาห้องเจ้ากันแล้วตอนนี้ 19 คนดีกว่า เรียก 19 คน เรียกมา 对吧？是吧？ 对吧？ မႃးၼႃႇ သင်ဝႃႈႁဝ်းၸႂ်ၵႂၢင်ႈႁႄ ဝူၼ်ႉဝႃႈ ပဝ်ႉမၢႆသုင်သုတ်းၶွင်ႁဝ်း တီႈလိုဝ်ႈႁိုဝ်ႉၶွင်ႁဝ်းၼၼ်ႉ ပေႃးပႆႇယိုတ်းလႆႈၼေႇပျီႇတေႃႇၼႆ ႁဝ်းပႆႇၵတ်းယဵၼ်။ ပေႃးပႆႇယိုတ်းလႆႈၼေႇပျီႇတေႃႇၼႆ ႁိုဝ်ၵေႃႈယဝ်ႉဝႃႈ ယိုတ်းလႆႈၼႂ်းမိူင်းတႆး လၢႆၸႄႈဝဵင်းၵေႃႈယဝ်ႉ မၼ်းတိုၼ်းပႆႇၵတ်းယဵၼ် ယွၼ်ႉပိူဝ်ႈႁၼ်ၼႆ သုၼ်ၵၢၼ်သိုၵ်းၶွင်သိုၵ်းမၢၼ်ႈၼႆႉ မၼ်းယူႇတီႈၼေႇပျီႇတေႃႇ။ တီႈယၢင်ႇၵုင်ႇၼႆႉ ဢမ်ႇၸႂ်ႈသုၼ်ၵၢၼ်သိုၵ်းမၼ်း။ ႁဵတ်းသင်လႃႇၼႆ ယၢင်ႇၵုင်ႇၼႆႉ မၼ်းပဵၼ်ပိုၼ်ႉတီႈၵၢၼ်ၵႃႉၶၢႆပၢႆးမၢၵ်ႈမီးၵူၺ်းၼႃႇ။ မၼ်းၸႂ်ႈဢႃႇၼႃႇသိုၵ်း တေယိင်ႈယႂ်ႇတီႈယၢင်ႇၵုင်ႇၼႆႉ။ မိူဝ်ႈၵူႈပွၵ်ႈတႄႉမီး မိူဝ်ႈၶဝ်ပႆႇၶၢႆႉမိူင်းလူင်ၶဝ်ၼၼ်ႉ ဝၢႆးသေၶဝ်ၶၢႆႉမိူင်းလူင်ၶဝ်ၼႆႉ ဢႃႇၼႃႇသိုၵ်းမၢၼ်ႈၼႆႉ ဢမ်ႇဝႃႈၶိူင်ႈၵွင်ႈၵၢင်ႇၼႆ သင်သင်ၼႆၼႆႉ မၼ်းတေႃႉမႃးဝႆႉၼေႇပျီႇတေႃႇမူတ်းဢႃႉၼႃႇ သုၼ်ႇယႂ်ႇဢႃႉၼႃႇ ဢမ်ႇၸႂ်ႈမူတ်းၵေႃႈ သုၼ်ႇယႂ်ႇဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ယၢင်ႇၵုင်ႇၼႆႉ တႃႇတေယိုတ်းယၢင်ႇၵုင်ႇၼႆႉ မၼ်းမိူၼ်ၸိူင်ႉၼင်ႇ PDF ၶဝ်ၵေႃႈ ၶဝ်ႈမႃးႁႂ်ႈၼေႃႈ၊ မိူၼ်ၸိူင်ႉၼင်ႇ ယၢင်းၽိူၵ်ႇၶဝ်ၵေႃႈ ၶဝ်ႈၵႂႃႇႁႂ်ႈၼႆ ယၶႅင်ႇၶဝ်ၵေႃႈ လူင်းမႃးထႅင်ႈႁႂ်ႈၼႆ မၼ်းတႃႇတေၶဝ်ႈၸူးယၢင်ႇၵုင်ႇၼႆႉ မၼ်းၵေႃႈတေဢမ်ႇပေႃးယၢပ်ႇၼႃႇ။ ၵူၺ်းၵႃႈ ၼေႇပျီႇတေႃႇၼႆႉ တေယၢပ်ႇဢႃႉၼႃႇ၊ ၼေႇပျီႇတေႃႇၼႆႉ တေယၢပ်ႇ။ ယွၼ်ႉပိူဝ်ႈၸိူင်ႉၼႆလႄႈ သိုၵ်းမၢၼ်ႈၼႆႉ မၼ်းၵေႃႈ ၼေႇပျီႇတေႃႇ ၵမ်းၼႆႉ ၸၢဝ်းၶိူဝ်းသမ်ႉ ပႆႇမီးၶိူဝ်းလႂ်ဢႃႉၼႃႇ ဢၼ်ၵႂႃႇမၢင်ႉထိုင်ၼေႇပျီႇတေႃႇၼႆႉၼႃႇ။ ၵမ်းၼႆႉသမ်ႉ မႃးတိုၵ်းၵၼ် ထွင်ႈထႅင်ႈ ထွင်ႈထႅင်ႈ ၼႂ်းမိူင်းတႆးၼႆႉ ၵူၼ်းမိူင်းတႆးၵေႃႈ တုၵ်ႉၶၼေႃႈ၊ ၵူႈၸၢဝ်းၶိူဝ်းၵေႃႈ တုၵ်ႉၶ။ ၵမ်းၼႆႉ ၵမ်းဝၼ်းလီၶိုၼ်းလီ တေၶိုၼ်းလႆႈထွႆ ၶိုၼ်းလႆႈဢုပ်ႇၵၼ်ၶိုၼ်းၼႆ မၼ်းပေႉမၢၼ်ႈၶႃႈလႄႈ။ ပေႃးႁဵတ်းၼႆ လွၵ်းလၢႆးၼႆႉ မၼ်းပေႉမၢၼ်ႈၼႃႇ။ ႁဝ်းယႃႇပေလိုမ်းဝူၼ်ႉ ၵူႈၸၢဝ်းၶိူဝ်း ယႃႇပေလိုမ်းဝူၼ်ႉဝႃႈ မၢၼ်ႈၼၼ်ႉ မၼ်းမီးႁႅင်းယူႇတၢင်းလင်။ ႁဝ်းၼႆႉ လိူဝ်သေႁဝ်း ၼင်ႇၵၼ်ႁၵ်ႉၵၼ် မီးၽႂ်ယူႇတၢင်းလင်ႁဝ်းၼႆ ၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်း လီပွင်ႇၸႂ်ၼႆလီလီ လွၵ်းလၢႆးၵၢၼ်တေႃႇသူႈ တႃႇတေပေႉသိုၵ်းမၢၼ်ႈၼၼ်ႉ။ ပေႃးႁဝ်းပွင်ႇၸႂ်ဝႃႈ ႁဝ်းၵေႃႈတူၺ်းၼႃႇ ထီႇၼႃႇၵေႃႈ ၶဝ်ၵေႃႈႁူႉလူး ၶဝ်ၵေႃႈဢုပ်ႇတီႈမိူင်းၶႄႇလၢႆပွၵ်ႈ ၶႄႇၵေႃႈမိပ်ႇၶဝ် ႁႂ်ႈၶဝ်ၵိုတ်းပၢင်တိုၵ်းၼႃႇ။ ၵူဝ်းၵၢင်ႉၵေႃႈ ဢမ်ႇၸႂ်ႈဝႃႈ ၶဝ်ဢမ်ႇႁူႉၶႃႈလူး ၶဝ်ၵေႃႈႁူႉၼႃႇဝႃႈ ၶႄႇၼႆႉမိပ်ႇၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ဝႃႉၵေႃႈႁူႉဝႃႈ ၶႄႇၼႆႉမိပ်ႇၶဝ် မိူၼ်ၸိူင်ႉမိူဝ်ႈတေၸတ်းတိုၵ်းၵၼ်ၼၼ်ႉယဝ်ႉ မိူဝ်ႈၵူဝ်းၵၢင်ႉ ဢၢႆႈ TNLA သၢမ်ၸုမ်း ယိပ်းမိုဝ်းၵၼ်မၼ်ႈမၼ်ႈၼၼ်ႉ တၢင်းမိူင်းလႃး မၢၼ်ႈၵေႃႈပိၵ်ႉ ၵၢၼ်ၵႃႉၵၢၼ်ၶၢႆ တႃႇတေၶဝ်ႈၸူးမိူင်းလႃး ယႃႇႁႂ်ႈမိူင်းလႃးၸၢင်ႈမႃးၸွႆႈၼႃႇ ယႃႇႁႂ်ႈမိူင်းလႃးၸၢင်ႈၸွႆႈ ႁႅင်းၵွင်ႈ ႁႅင်းၵူၼ်း ႁႅင်းငိုၼ်း။ ၵမ်းၼႆႉ တၢင်းပၢင်သၢင်း ဢၼ်တႃႇတေၸူးပၢင်သၢင်းၵေႃႈ ၶႄႇၵေႃႈပိၵ်ႉထႅင်ႈတၢင်းၼႃႇ မၢၼ်ႈၵေႃႈပိၵ်ႉထႅင်ႈတၢင်း မိူင်းပၢင်သၢင်းၼႆႉၵေႃႈ ႁႃသိုဝ်ႉၵိၼ်ၶဝ်ႈပေႃးယၢပ်ႇၵမ်းဢႃႉ ၸႂ်ႈၶႃႈၼႃႇ။ ၼႆၵေႃႈ ပိူဝ်ႈႁူႉဝႃႈ ႁဝ်းၸၢဝ်းၶိူဝ်းၼႆႉ ဢၼ်ယူႇတၢင်းလင်ႁဝ်း ပႂ်ႉပၼ်ႁႅင်းႁဝ်းၼၼ်ႉ မၼ်းပဵၼ်ဢီႈသင်လႃႇၼႆ မၼ်းပဵၼ် ဢဝ်ႁဝ်းပဵၼ်တူဝ်ယိူဝ်ႇ ဢဝ်ႁဝ်းပဵၼ်ၶိူင်ႈမိုဝ်း ဢဝ်ႁဝ်းပဵၼ်ႁူဝ်ႉဝႆႉၼႃႇ ၼႃႇ။ ဢၼ်ၼၼ်ႉၵေႃႈ ဝႃႉၵေႃႈပွင်ႇၸႂ်ဢႃႉ ၶႃႈယုမ်ႇယမ်ဝႃႈ ၵူႈၶိူဝ်းၶိူဝ်းပွင်ႇၸႂ်ဢႃႉ။ ၵူၺ်းၵႃႈ ဢမ်ႇယွမ်းပႆၼိူဝ်သဵၼ်ႈတၢင်းၽွမ်ႉႁူမ်ႈၵၼ်ၼႃႇ။ ပေႃးပႆၼိူဝ်သဵၼ်ႈတၢင်းၽွမ်ႉႁူမ်ႈၵၼ်ၼႆႉ မၢၼ်ႈၼႆႉ မၼ်းၸၢင်ႈတဵၼ်းဢဝ်ၶႃႈလူးၼႆ မိူဝ်ႈလဵဝ်ၼႆႉၼႃႇ။ ဢၼ်ၸိူင်ႉၶႄႇတေမႃးၼႆႉ ပေႃးႁဝ်းႁႃးၸၢဝ်းၶိူဝ်းၽွမ်ႉၵၼ်ၼႆႉ ၶႄႇၵေႃႈၵႃႈၶႂ်ႈမႃးၼႃႇ မၼ်းမႃးၵေႃႈ မၼ်းၸႂ်ႈဝႃႈ တေဢဝ်ႁႅင်းသိုၵ်းမႃးယိုတ်းၶႃႈလူး။ ပေႃးႁဝ်းၽွမ်ႉၵၼ်ၼႆ ပိူၼ်ႈတေမႃးၸွႆႈႁဝ်းၼႆ ဢၼ်ၽၢႆႇတၢင်းတႃဝၼ်းတူၵ်းၶဝ်ၵေႃႈ ၸၢင်ႈၸွႆႈႁဝ်းလႆႈၼႃႇ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၶႄႇလႄႈထႆႇဝၼ်းၼႆႉ ပဵၼ်ၽူႈၶဵၼ်ၶႃႈလူး။ ပေႃးႁဝ်းႁူမ်ႈမိုဝ်းၵၼ်လႄႈ တင်းထႆႇဝၼ်းၼႆႉ ၶိူင်ႈၵွင်ႈၵၢင်ႇႁဝ်းၵေႃႈ လုၵ်ႉတီႈထႆႇဝၼ်းလႆႈမႃး။ ယွၼ်ႉပိူဝ်ႈၼႆ ထႆႇဝၼ်းၵေႃႈ မၼ်းၶႂ်ႈႁႂ်ႈၶႄႇမီးႁႅင်းၶႃႈလူး။ မၼ်းၸႂ်ႈႁႂ်ႈၶႄႇၼႆႉ မီးဢႃႇၼႃႇႁႅင်းတႄႉတႄႉၵေႃႈ မၼ်းၵေႃႈ ထႆႇဝၼ်းၵေႃႈ မႆႈၸႂ်ၶႃႈၼႃႇ။ ပေႃးဝႃႈႁဝ်းၽွမ်ႉၵၼ်ၼႆ ပေႃးဝႃႈၸၢဝ်းၶိူဝ်းၽွမ်ႉၵၼ်ၼႆ ႁဝ်းယိပ်းမိုဝ်းထႆႇဝၼ်းၼႃႇ ယွၼ်ႉပိူဝ်ႈၶႄႇလႄႈထႆႇဝၼ်းၼႆႉ ပဵၼ်ၽူႈၶဵၼ်ၵၼ်လူးၼႃႇ။ ၵမ်းၼႆႉ ၵျႃႇပၢၼ်ႇလႄႈၶႄႇၵေႃႈ ပဵၼ်ၽူႈၶဵၼ်ၵၼ်ၼႃႇ။ ပေႃးဝႃႈသူၵူဝ်ၶႄႇမႃးမီးဢႃႇၼႃႇဢေႃးၸႃႇၼႂ်းမိူင်းႁဝ်းၼႆၵေႃႈ သူၵေႃႈၶဝ်ႈမႃးမီးဢႃႇၼႃႇဢေႃးၸႃႇလႄႈ သူၵေႃႈၸွႆႈထႅမ်ႁဝ်းလႆႈၼႆ ၸၢဝ်းၶိူဝ်းၶဝ်ႁူမ်ႈႁႅင်းၵၼ်ၼႆၵေႃႈ ယွၼ်းတၢင်းၸွႆႈထႅမ်တီႈၵျႃႇပၢၼ်ႇၵေႃႈလႆႈ။ ပေႃးႁဝ်းႁူမ်ႈ ပေႃးဢုပ်ႉပိူင်ႇၼႃႈတီႈလႆႈယဝ်ႉၼႆ ၵႅတ်ႇၶႄၼႃႈတီႈလႆႈယဝ်ႉၼႆ လၢၵ်ႈၵျႃႇပၢၼ်ႇမႃးလူင်းတိုၼ်းလၢင်း ႁဵတ်းၸိူင်ႉၼင်ႇၶႄႇမႃးလူင်းတိုၼ်းလၢင်းတီႈမၢၼ်ႈၼၼ်ႉၼႃႇ။ ပေႃးဝႃႈၵျႃႇပၢၼ်ႇၶဝ်မႃးလူင်းတိုၼ်းလၢင်းၼႆ ၶဝ်ၵေႃႈလူဝ်ႇလႆႈမီးလွင်ႈႁူမ်ႇလူမ်ႈၶႃႈလူးၼႃႇ။ ပေႃးဝႃႈၶဝ်မီးလွင်ႈႁူမ်ႇလူမ်ႈ ႁဝ်းႁူမ်ႇလူမ်ႈမိူၼ်ၶဝ်လႆႈၼႆ ၵျႃႇပၢၼ်ႇၵေႃႈၸၢင်ႈၸွႆႈႁဝ်းထႅင်ႈ။ ယွၼ်ႉပိူဝ်ႈၶႄႇလႄႈၵျႃႇပၢၼ်ႇပဵၼ်ၽူႈၶဵၼ်ၵၼ်လူး။ ၵမ်းၼႆႉ ၵဝ်းလီတႂ်ႈလႄႈၵျႃႇပၢၼ်ႇၵေႃႈပဵၼ်ၽူႈ ၵဝ်းလီတႂ်ႈလႄႈၶႄႇၵေႃႈပဵၼ်ၽူႈၶဵၼ်ၵၼ်။ မိူင်းတီႈပဵၼ်ၽူႈၶဵၼ်ၶွင်ၶႄႇၼၼ်ႉ ႁဝ်းလူဝ်ႇလႅၼ်ႈႁႃယဝ်ႉ တႄႉတႄႉမၼ်းၼႃႇ။ ပေႃးႁဝ်းတေၵႂႃႇပႂ်ႉဢိင် ပိုင်ႈဢိင်ၶႄႇၼၼ်ႉတႄႉ တေႃႇႁႂ်ႈၵူဝ်းၵၢင်ႉလႄႈၶႄႇၼႆႉ ၶဝ်ပဵၼ်ၸိူဝ်ႉသၢႆၶိူဝ်းလဵဝ်သေတႃႉၵေႃႈ ၵူဝ်းၵၢင်ႉၵေႃႈ ယင်းထုၵ်ႇၶႄႇၼႆႉ လွၵ်ႇၸႂ်ႉတင်းၼမ်တင်းလၢႆၶႃႈလူးၼႃႇ။ လွၵ်ႇၸႂ်ႉၽိူင်ၸႃးၶျိူင်း ၽိူင်ၸႃးၶျိူင်း ပေႃးလႆႈပၢႆႈ ပၢႆႈတေႃႇပေႃးတၢႆဢႃႉၼႃႇ။ ၽိူင်ၸႃးၶျိူင်း ၽူႈၼမ်းၵူဝ်းၵၢင်ႉဢႃႉ ၽူႈၼမ်းတပ်ႉသိုၵ်းၵူဝ်းၵၢင်ႉ ဢၼ်ပဵၼ်ပေႃႈၶွင်ၽိူင်တႃးၶျိူင်း မိူဝ်ႈလဵဝ်ၼႆႉၼႃႇ လႆႈပၢႆႈၼႆႉ ယွၼ်ႉပိူဝ်ႈသင်ၶႃႈ။ မိူဝ်ႈၼၼ်ႉၼႆႉ မိူဝ်ႈႁဝ်းၶႃႈမႃးတူၺ်း ၶႆႈၶိုၼ်းယွၼ်ႉလင်ဢိတ်းၼိုင်ႈၼႆႉၼႆႉ ႁဵတ်းသင်လႄႈ ၽိူင်ၸႃးၶျိူင်းလႆႈသုမ်းၼႃႇ။ တႄႉတႄႉၼႆႉ ၽိူင်ၸႃးၶျိူင်းၼႆႉ တေပေႉမႃးတင်ႈတႄႇပီ 2011 ဢေႃႈ တေပေႉသိုၵ်းမၢၼ်ႈတီႈလဝ်ႉၵၢႆႇၼႆႉၼႃႇ။ ၵမ်းၼႆႉ ၶႄႇဝႃႈ ၽိူင်ၸႃးၶျိူင်း မႂ်းပေႃးပၢင်ႇ မႂ်းပေႃးလႄႈ မႂ်းၵိုတ်းလႄႈၼႃႇ။ ပေႃးဢမ်ႇၵိုတ်းၵေႃႈ ငိုၼ်းၽိူင်ၸႃးၶျိူင်း ဢၼ်ၵႂႃႇၽၢၵ်ႇဝႆႉမိူင်းၶႄႇၼၼ်ႉ ၶႄႇယိုတ်းမူတ်း။ ၵၢၼ်ၵႃႉတၢင်းၶၢႆ ဢၼ်တေလႆႈလုၵ်ႉမိူင်းၶႄႇ ၶဝ်ႈမႃးတီႈလဝ်ႉၵၢႆႇၼၼ်ႉ ၼင်ႇႁိုဝ်ပၢင်တိုၵ်း တေဢမ်ႇၶဝ်ႈမႃးထိုင်ပိုၼ်ႉတီႈၼႆႉ ႁႂ်ႈ AA ၼႆႉ ယူႇဝႆႉပိုၼ်ႉတီႈ တႃႇတေႁၵ်ႉသႃတေႃႇၵႅတ်ႉ။ ပေႃးဝႃႈဢဝ်တပ်ႉသိုၵ်း AA ဢၼ်ယူႇဝႆႉၼႂ်းမိူင်းတႆး ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁႂ်ႈမႃးၵႅတ်ႇၶႄပၼ်တေႃႇၵႅတ်ႉ ယႃႇပေႁႂ်ႈၸုမ်းလႂ်မႃးယႃႉ။ မၼ်းႁဵတ်းဝႆႉၼႃႇ။ ၵမ်းၼႆႉ ယၶႅင်ႇၼႆႉ မၼ်းမႃးပႂ်ႉၼႆႉ မၼ်းလႆႈသမ်ႉၸႂ်ႈငဝ်ႈ ပေႃးဢမ်ႇလႆႈသမ်ႉၵေႃႈဢမ်ႇႁဵတ်း။ ၶႄႇၼႆႉ တေၸွႆႈမၼ်းတီႈၼႆႈၶႃႈၼႃႇ တေၸွႆႈမၼ်းၵေႃႈ ၵႃႈမႂ်းယႃႇပေတိုၵ်း မႂ်းယႃႇပေၸွႆႈၸုမ်းလႂ်။ ငိုၼ်းမႂ်းမီးၵေႃႈတေပၼ် ၵွင်ႈမႂ်းမီးၵေႃႈတေပၼ် ၵူၺ်းၵႃႈ မႂ်းတေလႆႈႁူမ်ႇလူမ်ႈတီႈၼႆႈ ယႃႇပေႁႂ်ႈတၢင်ႇၸုမ်းမႃးယိုတ်း။ ပၼ်ၵူဝ်းၵၢင်ႉၼႆႉႁူမ်ႇလူမ်ႈ ဢဝ်ပၼ်ၵူဝ်းၵၢင်ႉတႄႉ ပၼ် AA ၼႆႉႁူမ်ႇလူမ်ႈတေႃႇၵႅတ်ႉမိူင်းၶႄႇ။ ဢၼ်ၼႆႉ ၵူၼ်းမိူင်းတႆးၶဝ် လီလႆႈပွင်ႇၸႂ်ထႅင်ႈ။ ၵမ်းၼႆႉ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၵိုတ်း TNLA TPLF မိူၼ်ၸိူင်ႉၶႃႈဝႃႈ တီႈၵိုတ်း မိူၼ်ၸိူင်ႉဝႃႈ ၵိုတ်းသိုၵ်းထၼုလႄႈ ၵိုတ်းသိုၵ်း TNLA ၼၼ်ႉၼႃႇ တိုၵ်းသိုၵ်းမၢၼ်ႈၼႃႇ ဢၼ်တိုၵ်းသိုၵ်းမၢၼ်ႈၼႂ်းမိူင်းတႆးမိူဝ်ႈလဵဝ်ၼႆႉၼေႃႈ။ ၶၢင်ၵေႃႈ မၼ်းဢမ်ႇၸႂ်ႈတိုၵ်းၶဝ်မိူဝ်ႈလဵဝ်ၼႃႇ ၶၢင်ၵေႃႈ မၼ်းဢဝ်ၼႃႈလိၼ်ၼႃႈတီႈဝႆႉၼႂ်းမိူင်းတႆး ၵေႃႈ မၼ်းဢမ်ႇလႆႈတိုၵ်းသိုၵ်းမၢၼ်ႈၼႃႇမိူဝ်ႈလဵဝ်ၼႃႇ။ သိုၵ်းမၢၼ်ႈၵေႃႈ ဢမ်ႇပႆႇၵႂႃႇတိုၵ်းမၼ်း သိုၵ်းမၢၼ်ႈတိုၵ်ႉမိူဝ်းတိုၵ်းသိုၵ်းၶၢင်ၼႂ်းမိူင်းၶၢင်ၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇပႆႇမႃးတိုၵ်းၼႂ်းမိူင်းတႆး။ ပေႃးထႅင်ႈဢိတ်း မၼ်းၵေႃႈတေတိုၵ်းပႃးသိုၵ်းၶၢင်ၼႆႉ ၼႂ်းမိူင်းတႆးၼႆႉၼႃႇ။ ပေႃးမၼ်းၽဵဝ်ႈ TNLA ဢူၼ်ႈဢွၼ်ႇလူင်းလႄႈ TNLA ၼၼ်ႉ ယွမ်းတေႃႇမၼ်းယဝ်ႉ တူၵ်းလူင်းၵိုတ်းတိုၵ်းၵၼ်ယဝ်ႉၼႆ မိူဝ်ႈၼၼ်ႉၼႆႉ မၼ်းတေၵႂႃႇတိုၵ်းသိုၵ်းၶၢင်ဢႃႇၼႃႇ။ ယွၼ်ႉပိူဝ်ႈသိုၵ်းၶၢင်ၼၼ်ႉ ပၼ်ႁႅင်း PDF ပေႃးမၼ်းၵႂႃႇတိုၵ်းသိုၵ်းၶၢင်ယဝ်ႉၼႆ PDF လႄႈသိုၵ်းၶၢင်ၼၼ်ႉၵေႃႈ မၢင်တဵမ်တီႈဢႃႇ ၼႂ်းမိူင်းတႆးၼႆႉၼႃႇ ၽႂ်ၵေႃႈ မၼ်းလႆႈမႆႈၸႂ်တႃႇၽႂ်ၼႃႇ။ PDF ၵေႃႈ ဢမ်ႇၸႂ်ႈပေႃႈၸႂ်ႈမႄႈၶွင်မၼ်းလူး ၵူၼ်းမိူင်းတႆးၼႆႉၼႃႇ။ ၶၢင်ၵေႃႈ ဢမ်ႇၸႂ်ႈပေႃႈၸႂ်ႈမႄႈမၼ်းလူး ၼႂ်းပိုၼ်ႉတီႈၼႆႉ။ မၼ်းမၢင်တဵမ်တီႈ တီႈၼႃႇၽႂ်ၼႆႉ ၼႃႇၵူၼ်းမိူင်းတႆးထႅင်ႈၼႆႉၼႃႇ။ ၼႃႇပႃးပလွင်ႈ ၼႃႇပႃးတႆးၶႃႈၼႃႇ။ ဢမ်ႇၸႂ်ႈဝႃႈ ႁဝ်းဢမ်ႇၵႂႃႇတိုၵ်း ၸုမ်းတႆးဢမ်ႇၵႂႃႇတိုၵ်းဝႃႈ ႁဝ်းဢမ်ႇသုၵ်ႉသၵ်ႉၸွမ်း ႁဝ်းဢမ်ႇယုင်ႈၸွမ်းၼႆ ဢမ်ႇၸႂ်ႈၶႃႈ။ ႁဝ်းဢမ်ႇၵႂႃႇတိုၵ်းၵေႃႈ ပိူၼ်ႈမႃးယူႇၼႂ်းပိုၼ်ႉတီႈႁဝ်း ႁႂ်ႈတိုၵ်းၼႆ ႁဝ်းတိုၼ်းၺႃးၵိၼ်ယူႇယဝ်ႉဢႃႇၼႃႇ။ ႁဝ်းတိုၼ်းၺႃးၵိၼ်ယူႇယဝ်ႉဢႃႇ။ တႄႉတႄႉမၼ်းၼႆႉ တႆးၼႆႉ ၵျိူၵ်ႈတၢင်းၵတ်းယဵၼ်ၸႂ်ၶႃႈၼႆႉ ဢမ်ႇၶႂ်ႈတိုၵ်းၽႂ်လူး မိူဝ်ႈလဵဝ်ၼႆႉ တႆးၼႆႉ ဢမ်ႇၶႂ်ႈတိုၵ်းၶႂ်ႈၸုမ်းဢႃႇ။ ၵူၺ်းၵႃႈ ပိူၼ်ႈမႃးယူႇၼႂ်းပိုၼ်ႉတီႈႁဝ်းပဵၼ်မူတ်းဢႃႇၼႃႇ။ တေႃႇႁႂ်ႈႁဝ်းဢမ်ႇၵႂႃႇတိုၵ်းၵေႃႈ ၵူၼ်းမိူင်းႁဝ်းလႆႈပၢႆႈယူႇလီဢႃႇၼႃႇ။ ၵမ်းၼႆႉ ပေႃးဝႃႈ မၼ်းလုၵ်ႉလၢမ်းမႃးထိုင်ၼႃႈတီႈတပ်ႉသိုၵ်းတႆးႁဝ်းယူႇၼႆ တပ်ႉသိုၵ်းတႆးႁဝ်းၵေႃႈ ၵႃႈလႆႈႁပ်ႉမိုဝ်း ၸုမ်းလႂ်မႃးၵေႃႈ မိူၼ်ၸိူင်ႉၼင်ႇ TNLA ၶဝ်ႈမႃးၼႂ်းၼႃႈတီႈ SSPP ၼႆ SSPP ၵေႃႈလႆႈယိုဝ်းပႅတ်ႈဢႃႇၼႃႇ။ ၵမ်းၼႆႉ PDF တေၶဝ်ႈမႃးၼႂ်းၼႃႈတီႈ SSPP SSPP ၵေႃႈ ဢမ်ႇယွမ်းၵေႃႈ တေလႆႈယိုဝ်းပႅတ်ႈဢႃႇ။ ပေႃးပဵၼ်ၸိူင်ႉၼၼ်ၼႆ ၽႂ်သုမ်းၶႃႈ။ SSPP တင်း TNLA ယိုဝ်းၵၼ်ၵေႃႈ ၵူၼ်းမိူင်းသုမ်းဢႃႇ ၵူၼ်းမိူင်းတုၵ်ႉၶ။ ၵမ်းၼႆႉ ဝၼ်းမိူဝ်းၼႃႈမႃး PDF လႄႈတင်း SSPP ၶဝ်လႆႈယိုဝ်းၵၼ်ၼႆၵေႃႈ ၵူၼ်းမိူင်းတုၵ်ႉၶ။ သင်ဝႃႈ ဝၼ်းလီၶိုၼ်းလီ သိုၵ်းမၢၼ်ႈလႄႈတင်း SSPP လႆႈယိုဝ်းၵၼ်ၼႆၵေႃႈ ၵူၼ်းမိူင်းတုၵ်ႉၶၼႃႇ။ ၵူၼ်းမိူင်းၼႆႉ မၼ်းၼႃႇတႄႉတႄႉ။ ၵမ်းၼႆႉ ၸွင်ႇမၼ်းသမ်ႉပေႉၼႆ တုၵ်ႉၶလၢႆလၢႆၵူၺ်းလူး ဢမ်ႇပေႉ။ ယွၼ်ႉပိူဝ်ႈသင်လႄႈ ဢမ်ႇပေႉလႃႇၼႆ ႁႅင်းဢၼ်လုၵ်ႉၶိုၼ်ႈတိုၵ်းႁႅင်းႁႅင်းၼၼ်ႉ ႁဝ်းဢမ်ႇၵႂႃႇၸွႆႈၶဝ်။ ပေႃးထိုင်ၵမ်းႁဝ်းမႃး ၶဝ်ၵေႃႈဢမ်ႇမႃးၸွႆႈႁဝ်းၼႃႇ။ ဢၼ်ၼႆႉ ႁဝ်းသုမ်းတဵမ်တဵမ်ၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၼႂ်းၵူႈၽၢႆႇၼႆႉ ႁွမ်ႁႅင်းဢႃႇ။ ႁဝ်းၶႃႈမႃးတူၺ်းၼႃႇ မီးၸုမ်းလႂ်ႁွမ်ႁႅင်းၼႃႇ။ ဢဝ်တေႃႇၼင်ႇ ပဢူဝ်း PNO ၼႆႉ မၼ်းလႆႈတိုၵ်းသိုၵ်းမၢၼ်ႈ မၼ်းၵေႃႈယင်းႁွမ်ႁႅင်းၼႃႇ။ မၼ်းႁွမ်ႁႅင်းတွၼ်ႈတႃႇၽႂ်လႃႇ PNO ၼႆႉ မၼ်းၵေႃႈႁွမ်ႁႅင်းတွၼ်ႈတႃႇတေၶႂၢၵ်ႈၼႃႈလိၼ်ပၢႆးမၢၵ်ႈမီးၶွင်မၼ်းၼၼ်ႉလႄႈၼႃႇ။ တီႈလႂ်မီးထၢၼ်ႇႁိၼ် တီႈလႂ်မီးႁႄႈ တီႈလႂ်မီးၽွႆႈ တီႈလႂ်မီးၶမ်း တီႈလႂ်မီးသႅင် မၼ်းၵေႃႈတႃႇတေလႆႈၸိူင်ႉၼႆ ပႃႇမႆႉဢႃႇ။ ၵမ်းၼႆႉ ပေႃးမၼ်းၶႂၢၵ်ႈလႆႈတီႈလႂ်ၼမ်ၼႆၵေႃႈ ၵႃႉၶၢႆတီႈလႂ်ၼမ်ဢႃႇ။ ၵေႃႈပူၵ်းပွင်ၼႃႈႁိူၼ်းတႃယေးၸဝ်ႈၵဝ်ႇႁေ ပူၵ်းပွင်ၵူၼ်းမိူင်းၼႂ်းပိုၼ်ႉတီႈ ဢီးတႄႉတေႃႇႁေ ႁဵတ်းသိုၵ်းၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၼႃႇ။ မိူၼ်ၸိူင်ႉ RCSS ၵေႃႈ ၶႂၢၵ်ႈၼႃႈလိၼ်ၼႃႈတီႈၼႃႇ ထူဝ်းႁႅင်း ဢဝ်ႁႅင်းသိုၵ်း ၽိူမ်ႉႁႅင်းသိုၵ်းၼေႃႈ ၵဵပ်းသိုၵ်း ႁွမ်ႁႅင်းၼႆႉ မၼ်းႁွမ်ႁႅင်းဝႆႉ မီးယူႇသွင်မဵဝ်းၵူၺ်း။ ၼိုင်ႈၼႆႉ ဝႆႉႁပ်ႉမိုဝ်းတိုၵ်းသိုၵ်းမၢၼ်ႈ ဝၼ်းမိူဝ်းၼႃႈၼႃႇ။ ၵူၺ်းၵႃႈ သင်ဝႃႈ ဝၼ်းမိူဝ်းၼႃႈ PDF ၶဝ်ႈမႃးၼႂ်းၼႃႈတီႈမၼ်းၼႆၵေႃႈ ၸၢင်ႈလႆႈတိုၵ်းၵၼ်ၶိုၼ်းဢႃႇ တင်း PDF ၵေႃႈ။ ယွၼ်ႉဝႃႈၼႆ PDF ၶဝ်ၵေႃႈ ပေႃးဝႃႈၶဝ်မီးႁႅင်းမႃး ၶဝ်ၵေႃႈဢမ်ႇဝႆႉၶႃႈလႄႈၼႃႇ။ ၸုမ်းလႂ်တီႈမၼ်းတိုၵ်းသိုၵ်းမၢၼ်ႈ ႁဝ်းတေဢဝ်ႁႅင်းသိုၵ်းတီႈမိူဝ်းယူႇတီႈၼၼ်ႈၼႃႇ။ ပေႃးဝႃႈၸုမ်းလႂ်တိုၵ်း ႁဝ်းၵေႃႈၽွမ်ႉတေတိုၵ်းၶိုၼ်းဢႃႇၼႆ။ ပေႃးၶဝ်မီးႁႅင်း ၶဝ်ၵေႃႈတေႁဵတ်းၼၼ်ၼႃႇ။ သုမ်းတဵမ်တဵမ်ဢႃႇ ၵူၼ်းမိူင်းႁဝ်းၼႃႇ။ တၢင်ႇၸွင်ႇမၼ်းႁမ်ႉၵႂႃႇတုမ်ႉတိူဝ်ႉသင်။ မိူဝ်ႈလဵဝ်ၼႆႉ ယၢင်ႇၵုင်ႇၼႆႉ တိုၵ်ႉၵိၼ်ဢိမ်ႇၼွၼ်းဢုၼ်ႇ မႃးလႆႈၵူဝ် မၢၵ်ႇၵွင်ႈမၢၵ်ႇၵၢင်သင်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ မၼ်းတလေးၼႆႉၵေႃႈ NUG ၶဝ်ဝႃႈႁိုင်ၼႃႇ ဝႃႈတေၶဝ်ႈယိုတ်းဝဵင်းလိူဝ်ႇ တေၶဝ်ႈယိုတ်းမၼ်းတလေးၼႆ ဝႃႈတေမိူဝ်ႈလႂ် NUG ၼႆႉ ၸွင်ႇမၼ်းႁဵတ်း ဢမ်ႇႁဵတ်း ယွၼ်ႉပိူဝ်ႈပဵၼ်ၸၢဝ်းၶိူဝ်းမၢၼ်ႈ မၼ်းသုၼ်ႇယႂ်ႇယူႇဝႆႉတီႈၼၼ်ႈ။ ၶဝ်ၵေႃႈ မၢၼ်ႈၶဝ်ၵေႃႈ ၶဝ်ၵေႃႈလၵ်းလႅမ်ဢႃႈ မၢၼ်ႈၶဝ်ၼႆႉ ပေႃးၼႂ်းမိူင်းၸၢဝ်းၶိူဝ်းၼႆႉ မၢင်ႇလႆႈတိၵ်းၼႃႇ ပေႃးဝႃႈၼႂ်းမိူင်းၶဝ်ၼႆႉ မၢင်ႇ တူၺ်းၶဝ်လႄႈ ထူဝ်းႁႅင်းသိုၵ်းဢႃႈ ထူဝ်းႁႅင်းသိုၵ်းၶဝ်ၼႆႉ ထူဝ်းတႄႇဝဵင်းလိူဝ်ႇပူၼ်ႉမႃးၼႆႉ မႃးၼႂ်းမိူင်းတႆးၼႆႉၼႃႇ မၢင်တီႈမၢင်တၢင်းသမ်ႉ လုၵ်ႉဢဝ်တၢင်းယၢင်ႇၵုင်ႇပုၼ်ႉမႃး မႃးၼႂ်းမိူင်းတႆးၵေႃႈ ႁဵတ်းဢၼ်လႂ် ၶဝ်ပေႃးမီးဝႆႉၼႂ်းယၢင်ႇၵုင်ႇ ႁဵတ်းလႂ် ၶဝ်ဢမ်ႇႁႅင်းသိုၵ်းၶဝ်ၼႆႉ မၢင်ႇၼႂ်းယၢင်ႇၵုင်ႇၼႃႇ ၶဝ်သမ်ႉမႃးမၢင်ႇၼႂ်းမိူင်းတႆးတိၵ်း တွၼ်ႈၼႃႇၶႃႈ ၶဝ်ၵူဝ်ၵူၼ်းၶဝ်တုၵ်ႉၶ ၵူဝ်ၵူၼ်းၶဝ်လႆႈပၢႆႈ ၵူဝ်ၵူၼ်းၶဝ်ဢမ်ႇလႆႈႁဵၼ်းလႆႈသွၼ် ၵူဝ်ၵူၼ်းၶဝ်ဢမ်ႇၸၢင်ႈႁႃပၢႆးမၢၵ်ႈမီး မႃးမၢင်ႇၼႂ်းမိူင်းတႆး မိူင်းတႆးၽၢၼ် ၵူၼ်းမိူင်းတႆးၽၢၼ်ၼႃႇ ဢၼ်ၼၼ်ႉၼႃႇ ၶဝ်ႁဵတ်း သဵင်ႈလႄႈ ၶဝ်သမ်ႉလုၵ်ႉၶိုၼ်ႈမၢင်ႇတၢင်းပုၼ်ႉၼႃႇ ၼႂ်းမိူင်းၸၢဝ်းၶိူဝ်းၵေႃႈမၢင်ႇ ၼႂ်းမိူင်းၸၢဝ်းၶိူဝ်း ၶဝ်ၵေႃႈလူဝ်ႇလုၵ်ႉမၢင်ႇၶိုၼ်းၼႂ်းမိူင်းၶဝ်ၼႃႇ တႄႉတႄႉ ၶဝ်လူဝ်ႇမၢင်ႇသိုၵ်းမၢၼ်ႈတၢင်းပုၼ်ႉ ၶဝ်ၵေႃႈမႃးမၢင်ႇႁႃႉ တူၺ်းၶႃႈလႄႈ ယၢင်ႇၵုင်ႇ ၼေႇပျီႇတေႃႇၼႃႇ ႁိုဝ်ၼၼ်ႉၼႃႇၼႆ တေမီးပွႆႇတူၼ်းဢွင်ႇၵႂႃႇ ႁႂ်ႈယွၵ်ႇႁႂ်ႈယွၵ်ႇယႅၵ်ႇႁႂ်ႈ တွၼ်ႈတႃႇလွၵ်ႇၸၢဝ်းၶိူဝ်းၵူၺ်းၼႃႇ။ တွၼ်ႈတႃႇႁဝ်းလုၵ်ႉတိုၵ်းတၢင်းၼႆႉဝႃႈၼႃႇ ႁဝ်းပၼ်ႁႅင်းၸၢဝ်းၶိူဝ်းၼႆႉ ဢူးယီႇမုၼ်ႇၼႆႉ မၼ်းဝႃႈလၢႆပွၵ်ႈၼႃႇ ဢူးယီႇမုၼ်ႇၼႆႉ တႄႉတႄႉပဵၼ်ၸၢဝ်းၶိူဝ်းမွၼ်းႁႃႉၼႆႉၼႃႇ ဢူးယီႇမုၼ်ႇၼႆႉ ပဵၼ်ၸၢဝ်းၶိူဝ်းမွၼ်း။ မိူၼ်ၸိူင်ႉၼင်ႇ ဢၼ်ပဵၼ် NUG ၼႆႉ NUG ပဵၼ်တၢင်းၼိူဝ်မၼ်းၼႆႉ ၵမ်ႈၼမ်ၼႆႉ ပဵၼ်ၸၢဝ်းၶိူဝ်းမၢၼ်ႈၼႃႇ ပဵၼ်ၸၢဝ်းၶိူဝ်းမၢၼ်ႈ ၵမ်ႈၼမ်ၼႆႉ။ ၶဝ်သမ်ႉဢဝ်ႁႅင်းသိုၵ်းၶဝ်ၼႆႉ ဢၢင်ႈၽိူမ်ႉသႂ်ႇၼႂ်းမိူင်းၸၢဝ်းၶိူဝ်းတႄႉတႄႉ ၶဝ်သမ်ႉဢဝ်ၽိူမ်ႉသႂ်ႇတၢင်းၼၼ်ႉ ယၢၼ်ႇၵုင်ႇ ၼေႇပျီႇတေႃႇ ဝဵင်းလိူဝ်ပုၼ်ႉၼႃႇ။ ပေႃးဝႃႈၶဝ်သမ်ႉမႃးတၢင်းၼႆႉတႄႉတႄႉၼႆ ပေႃးၶဝ်မႃးတိုၵ်းတၢင်းၼႆႉ ဝၼ်းမိူဝ်းၼႃႈ ၶဝ်ၵေႃႈ ၶဝ်တင်းသိုၵ်းမၢၼ်ႈၼင်ႇၵၼ် တိုၵ်းၵၼ်ၵေႃႈ မၼ်းၼႃႇၵူၼ်းမိူင်းႁဝ်း ၵူၼ်းမိူင်းႁဝ်းပၢႆႈတႄႉတႄႉ ဢေႇတႄႉတႄႉၵေႃႈၼႃႇ။ ၵမ်းၼႆႉ ပေႃးဝႃႈၶဝ်မႃး ပေႃးၶဝ်မီးႁႅင်း ၶဝ်တိုၵ်းပႃးၵူၼ်းၶိူဝ်းႁဝ်းထႅင်ႈဢႃႈ ၵမ်းၼႆႉၼႃႇ။ ဢၼ်ၼႆႉၵေႃႈ ႁဝ်းသုမ်းဝႆႉဢႃႈ။ ၸင်ႇဝႃႈ ၸၢဝ်းၶိူဝ်းႁဝ်းၶဝ်တႄႉၼႆႉ မၼ်းသင်ဝႃႈ မၢၼ်ႈသူၵေႃႈ ပေႃးသူဢၢၼ်းႁဵတ်းလွင်ႈၽဵင်ႇပဵင်း ၵိူတ်ႇၶိုၼ်ႈတႄႉတႄႉ ၼႂ်းမိူင်းႁူမ်ႈတုမ်တူႁဝ်းၼႆႉ ၵိူတ်ႇမႃးၼႆ သူၵေႃႈၶဝ်ႈၸူးမိူင်းမၢၼ်ႈသူတႄႉတႄႉလႃႈၼႃႇ။ ယႃႇပေႁိပ်ႈမႃးဢဝ်တီႈယူႇၼႂ်းမိူင်းတႆးၼႃႇ ၼႃႇ။ သူလႆႈၵိၼ်တီႈယူႇၼႂ်းမိူင်းတႆး ယူႇၵိၼ်တီႈယူႇၼႂ်းမိူင်းၶၢင်ၼႆႉ ၶၢဝ်းတၢင်းလၢႆသိပ်းပီဝႃႈ ပုၼ်ႈၽွၼ်းမၢၼ်ႈသူ ၸွင်ႇသူၸွမ်းပူၵ်းပွင်မၼ်းသင်ၼႃႇ။ ၸၢဝ်းၶိူဝ်းမၢၼ်ႈၼႆႉၵေႃႈ ယူႇမိူင်းၶၢင်ၼႆႉ ၼမ်ဝႃႈၼမ် မႃးယူႇမိူင်းတႆးၵေႃႈ ၼမ်ဝႃႈၼမ် ၶဝ်သမ်ႉပူၵ်းပွင်သင်ပၼ်မိူင်းႁဝ်း။ လိူဝ်သေဝႃႈ ၵိူတ်ႇလုၵ်ႉမႃးၵေႃႈ ႁဵတ်းသိုၵ်းမၢၼ်ႈၼႆႉ ၶိုၼ်းပေႉၵိၼ်ၵူၼ်းမိူင်းႁႂ်ႈ ပေႃးလိူၵ်ႈတင်ႈမႃးၵေႃႈ ၵႂႃႇပၼ်ႁႅင်းၵူၼ်းၶိူဝ်းသူႁႂ်ႈ ၶိုၼ်းမႃးပေႉၵိၼ်ၵူၼ်းမိူင်းႁဝ်းႁႂ်ႈၼႆ။ သူသမ်ႉဝႃႈ တၢၼ်းတူႇယေး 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 ပေႃး တၢၼ်းတူႇယေးလႃႈ လူဝ်ႇလွင်ႈၽဵင်ႇပဵင်းဢႃႈ လူဝ်ႇလွင်ႈၽဵင်ႇပဵင်း မၼ်းႁိုဝ်ၸႂ်ႈၶႃႈလႃႇၼႃႇ။ ပေႃးလွင်ႈၽဵင်ႇပဵင်း ၼႂ်းမိူင်းတႆးၼႆႉ ၸၢဝ်းၶိူဝ်းၼႂ်းမိူင်းတႆး လူဝ်ႇၶေႉၶဵင်ႇၵၼ်ၶိုၼ်းၵူၺ်း ဢမ်ႇလႆႈၶႃႈၼႆႉ။ ပေႃးၸုမ်းလႂ်ပေႉၵေႃႈ မၼ်းၶိုၼ်ႈမႃးပဵၼ်ၽူႈၼမ်းဝၢၼ်ႈမိူင်း မိူင်းတႆးႁဝ်းၶႃႈၵေႃႈ ၼႆႉသမ်ႉဝႃႈ ဢဝ်မၢၼ်ႈဢွၵ်ႇမႃး ဢဝ်မၢၼ်ႈဢွၵ်ႇမႃးပဵၼ်တူဝ်တႅၼ်းမိူင်းတႆးဢႃႈ။ ဢၼ်ၼႆႉ လွင်ႈၽဵင်ႇပဵင်း ႁိုဝ်ၸႂ်ႈၶႃႈလႃႇၼႃႇ။ ဢၼ်ဝႃႈ ပႃႇမၢတ်ႈတၸႅတ်ႈ သႅၼ်းတၸႅတ်ႈ မၼ်းႁိုဝ်ၺႃးၶႃႈလႃႇ။ မၢၼ်ႈၼႆႉ ၺႃးၵႂႃႇၸဵတ်းပျႃး တႆးၺႃးပျႃးၼႆၼႃႇၼႃႇ။ ႁဝ်းယုင်ႈလူတႅၵ်ႈမၼ်းၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၸၢဝ်းၶိူဝ်းၶဝ် တႄႉတႄႉမၼ်းတႄႉ ႁဝ်းလူဝ်ႇႁဵတ်းႁႂ်ႈမၢၼ်ႈၶဝ်ၼႆႉ ႁႂ်ႈၶဝ်ၶိုၼ်းလုၵ်ႉၶိုၼ်းတိုၵ်းၼႂ်းမိူင်းမၢၼ်ႈၶဝ် ဢမ်ႇၸႂ်ႈဝႃႈ ႁွင်ႉၶဝ်မႃးမၢင်ႇၼႂ်းမိူင်းႁဝ်းတိၵ်းတိၵ်း။ ၼႂ်းမိူင်းႁဝ်းၼႆႉ မၢၼ်ႈၼႆႉ ဢမ်ႇမႃးၸွႆႈႁဝ်းၵေႃႈလႆႈၼႃႇ၊ ဢမ်ႇလူဝ်ႇ NUG ဢမ်ႇလူဝ်ႇ PDF မႃးၸွႆႈႁဝ်းၵေႃႈလႆႈ။ သင်ၸိူဝ်ႉဝႃႈ ႁဝ်းၸၢဝ်းၶိူဝ်းၶိုၼ်းၽွမ်ႉၵၼ်ၼႆ ႁူမ်ႈၵၼ်ၼႆ တိုၵ်းသိုၵ်းမၢၼ်ႈ ႁႂ်ႈမၢၼ်ႈၶဝ်ၵေႃႈ ၶိုၼ်းလုၵ်ႉတိုၵ်းၼႂ်းမိူင်းၶဝ်၊ တိုၵ်းသိုၵ်းမၢၼ်ႈဢွၵ်ႇမိူင်း တိုၵ်းသိုၵ်းမၢၼ်ႈၼၼ်ႉလူင်းၼႃႇ။ ပေႃးမိူဝ်ႈၼၼ်ႉမႃးၼႆ သူပဵၼ်လူင်ပွင်ၸိုင်ႈၵေႃႈပဵၼ်ဢႃႈ၊ ႁဝ်းၵေႃႈပဵၼ်လူင်ပွင်ၸိုင်ႈမိူင်းတႆး သူပဵၼ်လူင်ပွင်ၸိုင်ႈမိူင်းမၢၼ်ႈသူ ႁဝ်းမႃးႁူမ်ႈၵၼ်ၼႃႇ မိူဝ်ႈၼၼ်ႉၼႃႇ မႃးႁူမ်ႈၵၼ်ၼႃႇ။ လူၺ်ႈဢမ်ႇၸႅၵ်ႇၽေ ၸၢဝ်းၶိူဝ်းႁဝ်းၵေႃႈ ဢမ်ႇၸင်းမၢၼ်ႈ သူၵေႃႈ ဢမ်ႇၸင်းတႆးႁဝ်း ဢမ်ႇၸင်းၸၢဝ်းၶိူဝ်းၼႂ်းမိူင်းတႆးႁဝ်း။ ပေႃးႁဝ်းႁဵတ်းၼၼ်တႄႉ မၼ်းယင်းလီဢႃႈ ၼႆၶႃႈၼႃႇ။ ႁဝ်းၶႃႈၵႂႃႇတူၺ်းမိူင်းပိူၼ်ႈၼႆႉ ၵူႈမိူင်းမိူင်းဢႃႈ ပိူၼ်ႈၸႂ်ႈဝႃႈ ထူဝ်းႁႅင်းသိုၵ်းၵႂႃႇၼႂ်းမိူင်းၸၢဝ်းၶိူဝ်းမၢင်ႇဢဝ် ပေႃးလႆႈတိုၵ်းမႃးၼႆ ၵူႈၶိူဝ်းၶိူဝ်းၵေႃႈ ႁဵတ်းသိုၵ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းၶႃႈယုၵ်ႉတူဝ်တႅၵ်ႈမိူင်းထႆးၼႆႉ တေယုၵ်ႉတူဝ်တႅၵ်ႈငၢႆႈလိူဝ်ပိူၼ်ႈၼႃႇ။ မိူင်းထႆးၼႆႉ ႁဵတ်းၼၼ်ၼႃႇ ထႆးၼႆႉ ဢွၼ်ႁူဝ်ပိူၼ်ႈမူတ်းဢႃႈၼႃႇ။ ႁွင်ႉဢဝ်ဢီႇသၢၼ် ႁွင်ႉဢဝ်ယူၼ်း ႁွင်ႉဢဝ်သုၽၼ်း ႁွင်ႉဢဝ်ၵူႈၶိူဝ်းၶိူဝ်းၼႃႇ။ ဝႃႈၶၢင် ၶျၢင်း ယၢင်း မွၼ်းၼႃႇ တိုၼ်းမႃးလႆႈဝႆႉထႆး မိူင်းထႆးၼႆႉ တိုၼ်းလႆႈႁဵတ်းသိုၵ်းထႆးမူတ်းဢႃႈ။ ၵေႃႈၵႅတ်ႇၶႄပၼ်ၵူႈၶိူဝ်းၶိူဝ်း။ မၢၼ်ႈၶဝ်ၼႆႉၵေႃႈ ၶဝ်လူဝ်ႇၸႂ်ႉၽႅၼ်ၵၢၼ်ၸိူင်ႉမိူင်းထႆးၼႆႉၼႃႇ။ ဢမ်ႇၸႂ်ႈဝႃႈ ဢဝ်ႁႅင်းသိုၵ်းထူဝ်းမိူဝ်းမိူင်းႁဝ်းတႄႉတႄႉ ဢမ်ႇၸႂ်ႈၶႃႈလႄႈၼႃႇ။ တႄႉတႄႉမၼ်းၼႆႉ ၶဝ်လူဝ်ႇၸူးႁႅင်းသိုၵ်းၶဝ်ၵေႃႈ ဢၼ်မီးၼႂ်းမိူင်းႁဝ်းၼႆႉ ၸၢဝ်းၶိူဝ်းမၢၼ်ႈမီးၼႂ်းမိူင်းႁဝ်းၼႆႉ လူဝ်ႇၶဝ်ႈယၢၼ်ႇၵုင်ႇ ၼေႇပျီႇတေႃႇ ပိူၼ်ႈၼႃႇ တႄႉတႄႉ။ ဢမ်ႇၸႂ်ႈဝႃႈ လုၵ်ႉဢဝ်ယၢၼ်ႇၵုင်ႇပိူၼ်ႈမႃး မႃးယူႇမိူင်းႁဝ်းၼႃႇ၊ လုၵ်ႉဢဝ်ၼေႇပျီႇတေႃႇပိူၼ်ႈဢွၵ်ႇမႃး မႃးယူႇမိူင်းႁဝ်း၊ လုၵ်ႉဢဝ်ဝဵင်းလိူဝ်မႃး မႃးယူႇမိူင်းႁဝ်း၊ မႃးယူႇမိူင်းႁဝ်း ၵမ်းၼႆႉ မႃးၸူးဢဝ်ၸၢဝ်းၶိူဝ်းၼႂ်းမိူင်းႁဝ်း ၵႂႃႇတိုၵ်းတႅၼ်းၶဝ်ၼႃႇ။ ပေႃးႁဵတ်းၼၼ်မႃး ၵမ်းၼႆႉ ပေႃးႁဝ်းတိုၵ်းတႅၼ်းၶဝ် ပေႃးပေႉၶဝ်ၵေႃႈလႆႈ ပေႃးတၢႆၵေႃႈ ႁဝ်းၵေႃႈသုမ်းဢႃႈ။ မၼ်းၸဵင်ႇဢဝ်မူတ်းလႄႈၼႃႇ သဵင်ဢၼ်ၼႆႉ မၼ်းတိုၵ်းမႃးတင်းၵႃႈၼႆႉၼေႃႈ၊ မၼ်းတိုၵ်းမႃးတင်းၵႃႈၼႆႉ။ သင်ၸိူဝ်ႉဝႃႈ ဝၼ်းၼိုင်ႈမိူဝ်းၼႃႈမႃး မၼ်းသုမ်းသိုၵ်းမၢၼ်ႈၼႆ လႆႈၶိုၼ်းၵိုတ်းပၢင်တိုၵ်းၵႂႃႇၼႆ PDF ၼႆႉ တင်းတေလုၵ်ႉ PDF ၼႆႉ တေလုၵ်ႉၶိုၼ်ႈတိုၵ်းတႅၼ်းမၼ်းဢဝ်ၵမ်းၼႆႉၼႃႇ။ PDF ၼႆႉ တေလုၵ်ႉတႅၼ်းၶိုၼ်ႈမၼ်းဢဝ်ၵမ်းၼႆႉ။ ၼႂ်းၼႃႈတီႈလႂ် ဢမ်ႇသုၵ်ႉသၵ်ႉၵေႃႈ တေသုၵ်ႉသၵ်ႉမႃးၵမ်းၼႆႉ။ ယွၼ်ႉဝႃႈ သိုၵ်းၼႆႉ မႃးယူႇၼႂ်းမိူင်းႁဝ်း ပိုတ်ႇပၢင်တိုၵ်းတေႃႇၵၼ်ဢဝ်ၼႃႇ။ ၵူၼ်းမိူင်းတႆးတႄႉ တိုၼ်းၺႃးၵိၼ်ဢႃႈၼႃႇ၊ မႃးယူႇၼႂ်းမိူင်းၶၢင် မိူင်းၶၢင်ၺႃးၵိၼ်ဢႃႈၼႃႇ။ ၸင်ႇဝႃႈ တႄႉတႄႉမၼ်းတႄႉၼႆႉ ၸၢဝ်းၶိူဝ်းႁဝ်း ၵူႈၶိူဝ်းၶိူဝ်းၵေႃႈယဝ်ႉဢႃႈၼႃႇ၊ ပေႃးႁဝ်းတိုၵ်းဢွၵ်ႇၸၢဝ်း ဢွၵ်ႇသိုၵ်းမၢၼ်ႈ ဢွၵ်ႇမိူင်းတႆးၵႂႃႇယဝ်ႉၼႆႉ မၼ်းယႃႇပေႁႂ်ႈမႃးလႆႈၶိုၼ်းၼႃႇ။ ႁဝ်းလူဝ်ႇႁႅင်းသိုၵ်းႁဝ်းၼႆႉ လိုပ်ႈလမ်းၵႂႃႇထိုင်ၼေႇပျီႇတေႃႇ ယၢၼ်ႇၵုင်ႇမၼ်းၼႃႇ ၼႃႇ။ ပေႃးႁဝ်းဢမ်ႇၽွမ်ႉၵၼ်ၼႆ တေႃႈႁဝ်းတေႁဵတ်းလႆႈၶႃႈ လွင်ႈၸိူဝ်းၼၼ်ႉ ဢမ်ႇပဵၼ်လႆႈ။ တူၺ်းၶႃႈလႄႈ TNLA ၼႆႉ လိုပ်ႈလမ်းသိုၵ်းမၢၼ်ႈၼႆႉ ဢွၵ်ႇၵႂႃႇလႅၼ်လိၼ်မိူင်းတႆးၼႆႉ TNLA လိုပ်ႈလမ်းၼႆႉ မၼ်းဢမ်ႇၸႂ်ႈၵႂၢမ်းၵၢၼ်လိုပ်ႈလမ်းသိုၵ်းမၢၼ်ႈၵူၺ်း၊ ႁႆႇပႃးလုၵ်ႈလၢင်းၼၢင်းမေးသိုၵ်းမၢၼ်ႈမၼ်း ဢွၵ်ႇၵႂႃႇပႃးမူတ်းဢႃႈၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ လိုပ်ႈလမ်းပႅတ်ႈမူတ်းဢႃႈ လုၵ်ႈလၢင်းၼၢင်းမေးသိုၵ်းမၢၼ်ႈ ၼႆၶႃႈၼႃႇ။ ၵမ်းၼႆႉ တႆးႁဝ်း ဢမ်ႇၸၢင်ႈလုၵ်ႉၶိုၼ်ႈတိုၵ်းၼႆ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈဝႃႈ ပေႃးၶဝ်တိုၵ်းလႆႈၵေႃႈ ၶဝ်ဝူၼ်ႉဝႃႈပဵၼ်မိူင်းၶဝ်ၵူၺ်းၼႃႇ၊ ၶဝ်ဢမ်ႇၸႂ်ႈဝူၼ်ႉဝႃႈ ႁဝ်းပဵၼ်မိူင်းႁဝ်း၊ သူတိုၵ်းလႆႈၵေႃႈယဝ်ႉ ႁဝ်းတိုၵ်းလႆႈၵေႃႈယဝ်ႉ မိူင်းလုၵ်ႈၼႆႉ ႁဝ်းပဵၼ်ၸဝ်ႈၶွင်မၼ်းႁူမ်ႈၵၼ်။ မၼ်းမီးပၢႆးဝူၼ်ႉဢၼ်ၼႆႉ ႁူမ်ႈၵၼ်ၼႃႇ။ ပေႃးမီးပၢႆးဝူၼ်ႉၼႆႉ ႁူမ်ႈၵၼ်ၼႆ ႁဝ်းၶႃႈတူၺ်းၵၼ်လႄႈ တႆးႁဝ်းၼႆႉ တႆးၵေႃႈၸူးႁႅင်းသိုၵ်း ၵွတ်ႇၵႆႇပႂ်ႉတူၺ်း ဢမ်ႇၸႂ်ႈၶႃႈၼႆႉ။ ထီႇဢႅၼ်ႇဢႄႇလ်ဢေႇ ၶဝ်တိုၵ်းၼႆႉ ၶဝ်ၵေႃႈႁိုဝ်ၼႃႇ ဢမ်ႇလႆႈလပ်းလႆႈၼွၼ်း မၢင်ၶဝ်ႈၵိၼ် ဝႃႈတေမီးမၢင်ဝၼ်းၼႃႇ တိုၵ်းတိုၵ်းတိုၵ်းဢႃႈ။ ဝၼ်းမိူဝ်ႈလဵဝ်ၼႆႉ သိုၵ်းမၢၼ်ႈဝႅတ်ႉၶဝ်ၵူႈၽၢႆႇ တီႈၼွင်ၶဵဝ်ၼႆႉၼႃႇ။ သိုၵ်းမၢၼ်ႈၼႆႉ ဝႅတ်ႉၶဝ်ၵူႈၽၢႆႇ တီႈၼွင်ၶဵဝ်ၼႆႉ ဝႅတ်ႉၵူႈၽၢႆႇဢေႃႈ။ ၵမ်းၼႆႉ ပေႃးၶဝ်ယွမ်းၵေႃႈ ၵွင်ႈၶဝ်ၼၼ်ႉ မၢၼ်ႈတေဢဝ်၊ ၵူၼ်းၶဝ်ၼၼ်ႉၵေႃႈ မၢၼ်ႈတေယွပ်းၼႃႇ။ ပေႃးၶဝ်ဢမ်ႇယွမ်း ပေႃးဢမ်ႇမီးၽႂ်မႃးၸွႆႈ ၶဝ်ၵေႃႈတၢႆ ၵွင်ႈၵေႃႈသုမ်း ၶဝ်တေၶိုင်လၢႆလၢႆၶႃႈ ဢမ်ႇမီးၽႂ်မႃးၸွႆႈၶဝ်။ ဢၼ်ၼၼ်ႉ TNLA ၶဝ်ၵေႃႈ ၺႃးၵိၼ်ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၶႂ်ႈႁၼ်လႄႈ ႁဝ်းယူႇမိူင်းလႂ်ၵေႃႈယဝ်ႉဢႃႈၼႃႇ ႁဝ်းယူႇမိူင်းထႆးၵေႃႈယဝ်ႉ ယူႇမိူင်းၶႄႇၵေႃႈယဝ်ႉ ယူႇမိူင်းလႂ်ၵေႃႈယဝ်ႉ ၼႂ်းလုမ်ႈၾႃႉၼႆႉ ႁဝ်းမီးပုၼ်ႈၽွၼ်းၵူႈၵေႃႉ တႃႇတေၸွႆႈထႅမ်တပ်ႉသိုၵ်းႁဝ်းၶိုၼ်း။ ႁဝ်းမီးပုၼ်ႈၽွၼ်းၵူႈၵေႃႉ။ ယွၼ်ႉဝႃႈ ဢၼ်ၶဝ်တိုၵ်းဢဝ်ၸိူဝ်းၼၼ်ႉၼႆႉ ၶဝ်တိုၵ်းဝႃႈတႃႇႁဝ်းၼႃႇ သင်ဝႃႈမၼ်းပေႉၵႂႃႇလႆႈၼႆၼႆႉ ပႃးႁဝ်းတေလႆႈမိူဝ်းယူႇၵတ်းယဵၼ်ၸွမ်းၶဝ်။ သင်ဝႃႈႁဝ်းၵူႈၶိူဝ်းၶိူဝ်းၽွမ်ႉၵၼ်ၼႃႇၼႆႉ ႁဝ်းၵူႈၶိူဝ်းၶိူဝ်းႁႃငိုၼ်းႁႃတွင်းၼႂ်းမိူင်းပိူၼ်ႈၼႆႉ ၶိုၼ်းၸွႆႈထႅမ်တပ်ႉသိုၵ်းၶဝ်။ မိူၼ်ၸိူင်ႉၼင်ႇ ပလွင်ယူႇၼႂ်းမိူင်းထႆးၵေႃႈ ၸွႆႈသိုၵ်းပလွင်ၶဝ်၊ တႆးယူႇၼႂ်းမိူင်းထႆးၵေႃႈ တႆးၵေႃႈၸွႆႈသိုၵ်းတႆးၶဝ်။ ပေႃးႁဝ်းႁဵတ်းၸိူင်ႉၼၼ် ပဝ်ႉမၢႆယိူင်းဢၼ်ဢၼ်လဵဝ်ၵၼ်ၼႃႇၼႆႉ ႁႅင်းႁဝ်းၼႆႉ မၼ်းဢေႇ ၸၢဝ်းၶိူဝ်းႁဝ်းၶဝ်ၼႆႉ ဢၼ်ၵႂႃႇယူႇၼွၵ်ႈမိူင်း ႁႃငိုၼ်းၼႆႉ မီးၼမ် မီးၼမ်။ ဢၼ်ယူႇၼႂ်းမိူင်း ဢၼ်ယူႇၼွၵ်ႈမိူင်းၸိူဝ်းၼႆႉ မီးၼမ် မီးၼမ် ၵူၼ်းမိူင်းၼႆႉ။ မိူၼ်ၸိူင်ႉၸၢဝ်းၶိူဝ်းမၢၼ်ႈၵေႃႈ ၵဵပ်းငိုၼ်းႁွမ်တွၼ်း ၶဝ်ၵေႃႈၸွႆႈၸၢဝ်းၶိူဝ်းမၢၼ်ႈၶဝ်ၼႃႇ ၸွႆႈတပ်ႉသိုၵ်းမၢၼ်ႈ ဢမ်ႇၸႂ်ႈဝႃႈ ၸွႆႈတပ်ႉသိုၵ်းၵႄႇ ဢမ်ႇၸႂ်ႈဝႃႈ ၸွႆႈတပ်ႉသိုၵ်းမၢၼ်ႈၼႃႇ ၸွႆႈတပ်ႉသိုၵ်း PDF ၶဝ်ဢႃႇၼႃႇ။ မၢၼ်ႈၼၼ်ႉ ၶဝ်ၸွႆႈၵၼ်ၼေႃႈ မိူၼ်ၸိူင်ႉမႁႃႇၶျၢႆးၸိူဝ်းၼႆႉ ၶဝ်ၵဵပ်းၵၼ်ၵူႈလိူၼ်ၼႃႇ လိူၼ် 300-400 တေႃႇၼိုင်ႈၵေႃႉ ၶဝ်ၸွႆႈၵၼ်ၵူႈလိူၼ်ၼႃႇ မၢၼ်ႈၼၼ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉယၶႅင်ႇၼေႃႈ ယၶႅင်ႇၼႆႉၵေႃႈ ၶဝ်ၵေႃႈၸွႆႈၵၼ်တႄႉ ယၶႅင်ႇၼႆႉ ၼႂ်းမိူင်းထႆးၼႆႉၵေႃႈ ဝႃႈၶဝ်ႁဵတ်းၶွၼ်ႇသိူတ်ႉဢဝ်ၼႆ ၵဵပ်းငိုၼ်းၵၼ်လႆႈမႃး သူင်ႇပၼ်တပ်ႉသိုၵ်းၶဝ်။ မိူဝ်ႈလဵဝ်ၼႆႉ ယၶႅင်ႇၼႆႉ ႁဵတ်းပၵ်းပိူင်မၢႆမီႈဢွၵ်ႇမႃးထႅင်ႈၼႃႇ ပေႃးဢႃႇယုထိုင် 18 ၼႆ တေလႆႈႁဵတ်းသိုၵ်းၵူႈၶိုၼ်း တေလႆႈႁဵတ်းသိုၵ်းၵူႈၵေႃႉ တေဢမ်ႇလႆႈပၢႆႈ ပေႃးဝႃႈပၢႆႈၵေႃႈ ဢမ်ႇလႆႈမိူဝ်းယူႇၶိုၼ်းဢဝ်ၼႆဝႃႈ ၶဝ်ဝႃႈၼႃႇ တေဢမ်ႇလႆႈပၢႆႈ။ သင်ၸိူဝ်ႉဝႃႈ မိူင်းတႆးၶဝ်ၼႆႉ ပေႃးႁဝ်းၽွမ်ႉၵၼ်ၼေႃႈ ပေႃးႁဝ်းၽွမ်ႉၵၼ် ပေႃးတပ်ႉသိုၵ်းတႆးမီးၸုမ်းလဵဝ်ၼႆ ႁဝ်းႁဵတ်းၸိူင်ႉၼၼ်ၵေႃႈလႆႈဢႃႇၼႃႇ။ ပေႃးထိုင်ဢႃႇယု 18 မႃး တေလႆႈသိုၵ်းၵူႈၵေႃႉၼႃႇ။ ယႃႇပေဢဝ်ႁဵတ်းႁိုင် ပေႃးႁဵတ်းႁိုင်ၼႆ ၵူၼ်းၼႆႉမၼ်းမိူဝ်ႇၵၢၼ်မိူင်းၵၢၼ်သိုၵ်းၼႃႇ။ ယႃႇပေႁဵတ်းႁိုင် ႁဵတ်းမွၵ်ႈ 3 ပီၵေႃႈသႄႉဝႃႈၼႃႇ။ 3 ပီ ၵူၼ်းႁဝ်းၼႆႉ မၼ်းပၼ်ႇပုတ်ႈၵၼ်တႄႉတႄႉ ပၼ်ႇပုတ်ႈတႄႉတႄႉ မၼ်းမီးၼမ်လိူဝ်ႁဝ်း ဢၼ်ႁဝ်းတဵၵ်းမိပ်ႇတဵၵ်းၶၢၼ်းဢဝ်ၼႆႉ ႁဝ်းလႆႈၼမ်လိူဝ်ၼႆႉထႅင်ႈ ပေႃးႁဝ်းႁဵတ်းၸွမ်းပိူင်လီလီၼႃႇ။ ၵူႈဝၼ်းၼႆႉ ပေႃးမီးသွင်ၵေႃႉ ဢဝ်ၵႂႃႇၼိုင်ႈၵေႃႉ၊ ပေႃးမီးသၢမ်ၵေႃႉ ဢဝ်ၵႂႃႇသွင်ၵေႃႉ။ ပိူၼ်ႈမီးဝႆႉ ပိူၼ်ႈပၢႆႈထၢၼ်ႇတၢင်းဢဝ်လူး။ ယွၼ်ႉဝႃႈ မၼ်းၵိူတ်ႇလူင်ၽဵင်ႇပဵင်းၶႃႈၼႃႇ။ ဢၼ်ၼၼ်ႉၼႆႉ ႁဝ်းပၢႆသုမ်းၵူၼ်းသိုၵ်းႁဝ်း ဢၼ်ပၢႆ ဢၼ်ၵူၼ်းမိူင်းၽွမ်ႉ တေလႆႈႁဵတ်းသိုၵ်းၼၼ်ႉ ပၢႆႈဢွၵ်ႇၵႂႃႇထႅင်ႈၼႆ၊ ပၢႆသုမ်းပႃးႁႅင်းပေႃႈႁႅင်းမႄႈ ႁႅင်းပီႈႁႅင်းၼွင်ႉ သွင်ႇၵႂႃႇထႅင်ႈၼႆ။ ဢၼ်ၼႆႉ ႁဵတ်းၵူၼ်းဝၢၼ်ႈၵူၼ်းမိူင်းႁဝ်း ဢေႇလူင်းၵႂႃႇ ဢေႇလူင်းၵႂႃႇ တီႈၼႆႈ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈပၵ်းပိူင်သိုၵ်းႁဝ်းၼၼ်ႉ ၵေႃႉလႂ်လၢတ်ႈငၢႆႈ ၵေႃႉလႂ်ထွမ်ႇၵႂၢမ်း ၵေႃႉလႂ်ယွၼ်းငၢႆႈၵေႃႈ ဢဝ်ၵႂႃႇၵေႃႉၼၼ်ႉ တီႈၼႆႈၶႃႈၼႃႇ။ မိူၼ်ၸိူင်ႉသိုၵ်းတႆးဢႃႇ ၵေႃႉၼႆႉ မၼ်းလႆႈ ၵူၼ်းၼႂ်းႁိူၼ်းၼႆႉ လႆႈၺႃးၵႂႃႇဢဝ်ဢႃႇၼႃႇ။ ၶူဝ်းၶဵဝ်ၵေႃႈ ဢဝ်ၵႂႃႇၵေႃႉ၊ ၶူဝ်းလၢႆးၵေႃႈ ဢဝ်ၵႂႃႇၵေႃႉ။ ၵမ်းၼႆႉ ပေႃးမၼ်းမီးလုၵ်ႈမႃး ပိူၼ်ႈမႃးဢဝ်ထႅင်ႈဢႃႇ။ ၵူၺ်းၵႃႈ တၢင်ႇႁိူၼ်းၸိူဝ်းဢၼ်ပိူၼ်ႈလႆႈၵႂႃႇႁဵတ်းတႄႉ မႃးလႆႈၵႂႃႇၼႃႇ၊ ငိုၼ်းၵေႃႈဢမ်ႇလႆႈၸွႆႈၼႃႇ။ ပိူၼ်ႈယွၼ်းၶဝ်ႈမႃးၵေႃႈ လႆႈမႅင်ႇၶဝ်ႈ၊ ပိူၼ်ႈယွၼ်းၶွၼ်ႇမႃး လႆႈပၼ်ဢဝ်ၸိူင်ႉၼၼ်လႄႈ။ ၵူၺ်းၵႃႈ ပိူၼ်ႈလႆႈလုၵ်ႉလၢင်းမၼ်းၵႂႃႇမိူင်းၶႄႇဝႃႈ ၵႂႃႇမိူင်းထႆးဝႃႈ ၵႂႃႇတီႈၼၼ်ႈတီႈၼႆႈဝႃႈ ပိူၼ်ႈဝၢၼ်ႈမိူင်းၵတ်းယဵၼ်ဝႃႈ ပိူၼ်ႈမိူဝ်းသိုဝ်ႉတီႈလိၼ်ၼႂ်းဝဵင်းႁေ မိူဝ်းသိုဝ်ႉလူတ်ႉသိုဝ်ႉၵႃးၶီႇ မိူဝ်းသိုဝ်ႉႁိူၼ်းသိုဝ်ႉယေးယူႇႁေ ပိူၼ်ႈလႆႈၵျေႃႇၸိူင်ႉၼၼ်ၼႆ လွင်ႈၽဵင်ႇပဵင်းမၼ်းၵိူတ်ႇၶိုၼ်ႈၶႃႈလူး။ ဢၼ်လၢႆးတပ်ႉသိုၵ်းတႆးႁဝ်းၶႃႈႁဵတ်းယူႇၼႆႉ ဢၼ်လၢႆးတပ်ႉသိုၵ်းႁဝ်းၶႃႈႁဵတ်းယူႇၼႆႉ မၼ်းၵိူတ်ႇလွင်ႈၽဵင်ႇပဵင်း တပ်ႉသိုၵ်းဢမ်ႇၵႅၼ်ႇၶႅင်။ ဢၼ်ၼၼ်ႉၼႆႉ မၼ်းဢမ်ႇၸႂ်ႈတၢင်းၽိတ်းၵူၼ်းမိူင်း၊ မၼ်းပဵၼ်တၢင်းသိုၵ်းၵူၼ်းဢွၼ်ႁူဝ်သိုၵ်းႁဝ်းၶႃႈၼႃႇ။ တူၺ်းၶႃႈလႄႈ ဢၼ်ၵႂႃႇႁဵတ်းသိုၵ်းဝႆႉယဝ်ႉၼႆႉ ပေႃးဢမ်ႇလၵ်ႉပၢႆႈလႆႈ ဢမ်ႇလႆႈပေႃးၼႃႇ။ သိုၵ်းၸုမ်းလႂ်ၵေႃႈယဝ်ႉ မိူဝ်ႈလဵဝ်ၼႆႉ ယူႇၼႂ်းၶူဝ်းလၢႆးၵေႃႈ ဢမ်ႇလႆႈပေႃး၊ ယူႇၼႂ်းၶူဝ်းၶဵဝ်ၵေႃႈ ဢမ်ႇလႆႈပေႃး။ ပိူဝ်ႈႁဵတ်းသိုၵ်းဢဝ်မိူဝ်ႈလဵဝ်ယဝ်ႉၼႃႇ။ ပိူဝ်ႈၶႂ်ႈပေႃးၵေႃႈ ဢဝ်ၼွင်ႉမႂ်းမႃးပုတ်ႈဢႃႈ၊ ပေႃးမီးပီႈဢၢႆႈၵေႃႈ ဢဝ်ပီႈဢၢႆႈမႂ်းမႃးပုတ်ႈဢႃႈ။ ပေႃးလၢႆးၼၼ်ႉၼႃႇ မၼ်းတေႁိုဝ်ၶႃႈ လိူဝ်သေလၵ်ႉပၢႆႈ။ ပေႃးလၵ်ႉပၢႆႈဢဝ်ၵမ်းၼႆႉ ၸွင်ႇမၼ်းတေပၢႆႈၵေႃႉလဵဝ် ၸွင်ႇလႆႈလွတ်ႈ၊ ဢမ်ႇလွတ်ႈ။ မၼ်းတေလႆႈပၢႆႈတင်းႁိူၼ်းၼႃႇ။ ပေႃးတူဝ်မၼ်းပၢႆႈၵႂႃႇ တင်းႁိူၼ်းမၼ်းပူၼ်ႉလူး၊ မိူဝ်းၺွပ်းပေႃႈၺွပ်းမႄႈမႃးလူး။ လၢႆးသိုၵ်းတႆးႁဝ်းႁဵတ်းၼႆႉ လၢႆးၽဵဝ်ႈၸိူဝ်ႉၶိူဝ်းတႆးၶိုၼ်းၵေႃႈ ႁဵတ်းဢဝ်မူတ်းလဵဝ်ၼႆႉၼႃႇ။ ဢၼ်ၵေႃႉၵႂႃႇယူႇၼႂ်းသိုၵ်းႁဝ်း 7-8 ပီ ဢမ်ႇပၼ်ပေႃးလူးၼႃႇ။ ၵမ်းၼႆႉ ပေႃးၶႂ်ႈပေႃးၵေႃႈ ဢဝ် ပေႃးထိုင်ၶိင်ၵေႃႈ လူဝ်ႇလႆႈပေႃးလီလီဢႃႈ၊ ပေႃးထိုင်ၶိင် လူဝ်ႇလႆႈပေႃး ဢဝ်ပီႈၼွင်ႉမၼ်းမႃးပုတ်ႈဢႃႈ။ ၵမ်းၼႆႉ မၼ်းၸွင်ႇပီႈၼွင်ႉတေၵႂႃႇ ဢမ်ႇၵႂႃႇၶႃႈလူးၼႃႇ။ မၢင်ၵေႃႉ ပိူၼ်ႈမီးသိင်ႇၵပူဝ်ႇ၊ မၢင်ၵေႃႉ မီးမႃႇလေးသျႃး၊ မၢင်ၵေႃႉ မီးမိူင်းထႆး၊ မၢင်ၵေႃႉ မီးမိူင်းၶႄႇ ပုၼ်ႉၼေႃႈ။ ၽိူဝ်ႇတႃႉဢဝ်ၵၼ် ၽိူဝ်ႇတႃႉၵႂႃႇပုတ်ႈၵၼ် ၽိူဝ်ႇတႃႉပၢႆႈလႄႈ ဝႃႈၼႆၵေႃႈ ၽႂ်ၵူၼ်းႁဝ်းၶႃႈၼႆႉ ၵမ်ႈၼမ်ၼႆႉ ဝူၼ်ႉၸိူင်ႉၼၼ်ယဝ်ႉဝႃႈ။ ယွၼ်ႉဝႃႈ ၵေႃႉဢၼ်ၵႂႃႇၼၼ်ႉ မၼ်းၵႂႃႇယူႇ 9 ပီ 10 ပီၵေႃႈယဝ်ႉ၊ ၵေႃႉဢၼ်ႁႃငိုၼ်းၼၼ်ႉလႄႈ ထုၵ်ႇၵၼ်မၼ်း ၵူႈလိူၼ်ၵူႈလိူၼ်ၼႃႇ။ ဝၼ်းလီၶိုၼ်းလီဝႃႈ မၼ်းလူဝ်ႇလႆႈပေႃႉလႄႈ လႄႈ ၵႂႃႇပုတ်ႈမၼ်းထႅင်ႈဢၼ်ၼႆႉ မၼ်းၵေႃႈမီးၼႃႈႁိူၼ်းၼေႃႈ၊ မီးလုၵ်ႈမီးလၢင်း လူဝ်ႇတူၺ်းထိုင်လုၵ်ႈလၢင်းၼၢင်းမေးမၼ်းၼေႃႈလူးၼႃႇ။ ပေႃႈမႄႈမၼ်းၵေႃႈ ထဝ်ႈမႃး လူဝ်ႇတူၺ်းထိုင်ပေႃႈမႄႈ၊ ၽႂ်တေမႃးလုမ်းလႃးလႃႇ ၼႃႈႁိူၼ်းႁဝ်း ပေႃးႁဝ်းၵႂႃႇႁဵတ်းၼၼ် မီးၽႂ်လုမ်းလႃး လိူဝ်သေပၢႆႈၵူၺ်းၼႃႇ။ ဢၼ်ၼႆႉ တၢင်းယုပ်ႈယွမ်းတပ်ႉသိုၵ်းတႆးႁဝ်းၶႃႈ ဢၼ်ၼႆႉၵေႃႈၼႃႇ။ သင်ၸိူဝ်ႉဝႃႈ ႁဵတ်း 3 ပီ 3 ပီ ပေႃးမိူဝ်းၼႃႇ၊ 3 ပီ ႁဵတ်း တပ်ႉသိုၵ်းၵေႃႈ ႁဵတ်းၸုမ်းလဵဝ်ၵူၺ်း၊ ယႃႇပေမီးလၢႆၸုမ်းၼႃႇ၊ မႅင်ႇၼႃႈတီႈၵၼ်လႄႈ။ ၸွမ်ပွင်ၸိုင်ႈႁဝ်း ၸွမ်ပွင်သိုၵ်းႁဝ်း မီးၵေႃႉလဵဝ်ၵူၺ်းၼႃႇ၊ ၸွမ်ပွင်သိုၵ်းႁဝ်း လူဝ်ႇမီးၵေႃႉလဵဝ်ၵူၺ်း၊ ၽႂ်ပဵၼ်မၢႆၼိုင်ႈ မၢႆသွင် ဝႃႈၵၼ်ၵႂႃႇ။ ပေႃးႁဵတ်းၸိူင်ႉၼၼ်တႄႉ သိုၵ်းႁဝ်းၼႆႉ မၼ်းၼမ်ၼႃႇ၊ မၼ်းဢမ်ႇၸႂ်ႈဝႃႈ ဢမ်ႇမီးသိုၵ်း။ ပေႃးႁဝ်းႁဵတ်းၸိူင်ႉၼၼ်ၼႆ ၶႅၼ်းႁဝ်းၵူၼ်းႁဝ်းၶႃႈပၢႆႈတႄႉ မိူၼ်ၸိူင်ႉၼင်ႇ မိူင်းသူႈၸိူဝ်းၼႆႉ မိူင်းၼွင်ၸိူဝ်းၼႆႉ ၵေးသီးၸိူဝ်းၼႆႉ မိူင်းၵိုင်ၸိူဝ်းၼႆႉ လၢႆးၶႃႈၸိူဝ်းၼႆႉ ပေႃးၵဵပ်းသိုၵ်းမႃး ပၢႆႈတၢင်းလဵဝ်ၵူၺ်း မိူဝ်ႈလဵဝ်ၼႃႇ။ ဢၼ်ပၢႆႈဢမ်ႇတၼ်းလွၼ်ႉၵေႃႈ ဢၼ်ၵေႃႉၵေႃႈ ဢမ်ႇပႆႇတၼ်းမီးငိုၼ်း၊ ၵႂႃႇမိူင်းပိူၼ်ႈၵေႃႈ ဢမ်ႇၸၢင်ႈမီးငိုၼ်း မီးငိုၼ်းၵႂႃႇ ဢမ်ႇၸၢင်ႈၵပ်းသိုပ်ႇတိတ်းတေႃႇၽႂ် ၵႃႈလႆႈႁဵတ်းသိုၵ်း။ ပေႃးႁဵတ်းသိုၵ်းဢဝ်ၵမ်းၼႆႉ မေးမၼ်းဢမ်ႇယူႇတၢင်းႁိူၼ်းၼႆ လဵင်ႉလုၵ်ႈဝႆႉႁိုဝ်ၵမ်းၼႆႉ။ ၽူဝ်မၼ်းၵႂႃႇယူႇၼႂ်းသိုၵ်းၵေႃႈ ယွၼ်းငိုၼ်းမႃးတီႈႁိူၼ်း။ ၵေႃႉဢၼ်ယူႇတီႈႁိူၼ်းၵေႃႈ ဢမ်ႇၸၢင်ႈႁဵတ်းၵၢၼ် လူဝ်ႇလဵင်ႉလုၵ်ႈလဵင်ႉလၢင်း ႁႂ်ႈၵမ်းသူင်ႇလုၵ်ႈဢွၼ်ႇၶိုၼ်ႈႁူင်းႁဵၼ်းၼႆႉ ဢဝ်ငိုၼ်းတီႈလႂ်မႃး။ ၵမ်းလိုၼ်းမႃး ၸဵမ်ႁိုင်မႃးၵေႃႈယဝ်ႉ ၸုၼ်ႉမႃးပႅတ်ႈ တင်းႁိူၼ်းတင်းယေး ၶၢႆပေႃးၶၢႆပေႉ ၶၢႆၼႃး သွင်ႇ ဢၼ်ၼၼ်ႉ ႁဵတ်းႁႂ်ႈတႆးဢွၼ်ႇဢွၼ်ႇၼႃႇ ႁဵတ်းႁႂ်ႈၶိူဝ်းတႆးဢွၼ်ႇဢွၼ်ႇၼႃႇ လၢႆးတပ်ႉသိုၵ်းၶဝ်ႁဵတ်းၼႃႇ ဢမ်ႇပဵၼ်ၸုမ်းလဵဝ်ၵၼ်သေဢမ်ႇၵႃး ၵမ်းၼႆႉ ၵေႃႉလႂ်ၵဵပ်းငၢႆႈ ၵေႃႉလႂ်ထွမ်ႇၵႂၢမ်း ၵေႃႉလႂ်ႁၵ်ႉၶိူဝ်း ၵေႃႉၼၼ်ႉၵေႃႈၼႃႇၼႃႇ။ ဢၼ်ပိူၼ်ႈဝႃႈ ႁဝ်းလႆႈဢုပ်ႇၶိူဝ်းဝၢၼ်ႈ ဢုပ်ႇၶိူဝ်းမိူင်းၸႂ်လူႉ ဢုပ်ႇၶိူဝ်းၸူႉၸႂ်လီၵူၺ်း ႁဝ်းလႆႈဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းသင် ႁႃၵၢၼ်ပၢႆးမၢၵ်ႈမီး မီးလူတ်ႉမီးၵႃး ဝၢၼ်ႈမိူင်းၵတ်းယဵၼ် မိူဝ်ႈလႂ်မိူဝ်ႈၼၼ်ႉၼႃႇ မႂ်းၼႆႉ မၼ်းၼႃႇႁိုဝ်လႃႇ ဝႃႈၼႆၵေႃႈ ပႃးၵၼ်ၸူး ထႅင်ႈတီႈဝႃႈ ၵေႃႉၼႆႉ မၼ်းၵေႃႈႁဵတ်း 3 ပီႁႄႉ ၵေႃႉဢၼ်ဢႃႇယု 14 15 ၵေႃႈ 16 17 ၵေႃႈ ထႅင်ႈ 3 ပီမႃး မၼ်းၵေႃႈပေႃးႁဵတ်းသိုၵ်းၵေႃႈလူး။